ၵမ်းၼႆႉ ၶႃႈၶဝ်ၼႃႇ ဝႆႉႁၼ်ပဵၼ် ၵေႃႉတီႈဢၼ်တၢင်းတႄႉ ဢမ်ႇဝႃႈၼႆ ၵေႃႉၵွႆလင်လုၵ်ႉလိုၼ်းၵေႃႈ ဢမ်ႇဝႃႈၼႆ သင်ၸိူဝ်ႉဝႃႈ ပီႈပီႈၼွင်ႉၼွင်ႉႁဝ်းၶဝ်ၼေႃႈ ႁဝ်းၶႃႈတေမီးယူႇ 3 ၶမ်ႈ 3 ၶိုၼ်းၼႆ ၶမ်ႈၼႆႉပဵၼ်ၶိုၼ်းထီႉ 1 တေႃႇထိုင် 1 မူင်းပၢႆၵေႃႈ ပီႈၼွင်ႉႁဝ်းၶဝ် ႁႂ်ႈမီးတၢင်းႁၢၼ်ႉၸႂ်ၼေႃႈ။ သင်ၸိူဝ်ႉဝႃႈ ၶမ်ႈၽုၵ်ႈမႃးၼႆၵေႃႈ သမ်ႉ ၶမ်ႈသွင်ၼႆၵေႃႈ တေႃႇထိုင် 2 မူင်းၼႆၶႃႈၼေႃႈ။ ၶမ်ႈသၢမ်မႃးၵေႃႈ တေႃႇထိုင်မိူင်းလႅင်းၼႆၵေႃႈ တေလႆႈယူႇၼႆၶႃႈၼေႃႈ။ ပီႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈၶႃႈ။ ဢိၵ်ႇပႃးတႅၼ်း ပီႈၼွင်ႉႁဝ်းၶႃႈ ၼမ်ႉႁူးၽႃႉလင်ၼႆၶႃႈၼေႃႈ လႆႈမႃးမွၵ်ႇလၢတ်ႈၼႄ မိူဝ်ႈၵႆႈ တွၼ်ႈသူးထိုင် ပီႈၼၢင်းမႄႈႁၢၼ်ႁဝ်းၼႆၶႃႈၼေႃႈ။ ႁႂ်ႈႁွင်ႉမၢၵ်ႇပၼ် ပီႈၼွင်ႉၼမ်ႉႁူးၽႃႉလင်ႁဝ်းၶဝ်ၼႆ ၶႅၼ်းတေႃႈ တၢင်းသိုဝ်ႈသေ ဢမ်ႇၸႂ်ႈသေၼႆ ပီႈၼွင်ႉၼမ်ႉႁူးၽႃႉလင်ၶဝ် မိူဝ်းၶႃႈယဝ်ႉ။ ဢေႃႈ ပေႃးဝႃႈပႆႇမိူဝ်းၵေႃႈ ၶႅၼ်းတေႃႈ ပႂ်ႉႁူဝ်ငိုၼ်း တၢင်းႁူဝ်ၶမ်းၵွၼ်ႇၼႆၶႃႈၼေႃႈ။ ဢိၵ်ႇပႃးတဵမ် ပီႈၼွင်ႉႁဝ်းၶႃႈ ႁူဝ်ၶိုၼ်ႈၵျွင်း ပႃႇၵၢင် တင်းမူတ်းတင်းသဵင်ႈၶႃႈၼႆ ဢမ်ႇၸႂ်ႈလႆႈဝႃႈ ပီႈၼွင်ႉႁဝ်း ၼမ်ႉႁူးၽႃႉလင်ၵူၺ်း ဢမ်ႇၵႃး ၵိုၵ်းပႃးတဵမ် ပီႈၼွင်ႉပႃႇၵၢင် ၼႃးလၢၼ်ႇ လွႆယွႆး တင်းမူတ်းတင်းသဵင်ႈၶႃႈၼေႃႈ။ ၶႅၼ်းတေႃႈ ပႂ်ႉမွင်းထွမ်ႇသေၵမ်းၼႆၶႃႈၼႃႈ။ ၵ်းၶႅင်ႈၵၼ်ၼေႃႈ လွမ်ႁႅင်းၵၼ်တူၺ်း ပီတူၺ်းၼေႃႈ ႁဝ်းၼႆႉ ၼမ်မႃးမၼ်းၼမ်ၼေႃႈ ၶႃႈၼႆႉ ၶႃႈၼႆႉ။ ၼႆႉၵေႃႈ ၶႃႈမႃးၼႆႉ ၶိုၼ်းမႃး ၸႅင်ႈၵေႃႈ ႁၼ်ၵေႃႈ သိုၵ်းၼႃႇၶႃႈယဝ်ႉ။ သႅင်မႅၼ်ႈၼႃႇ ယၢမ်းတူၺ်းၵေႃႈ လႆႈၵေႃႈ မႃးလႄႈ ၵႅၼ်ႇသၼ်ႇ ပီႈမီးႁၢင်ႈမီးၽႃႇ။ ၸႅင်ႈမႃး ၸႃႉၶမ်း ပီႈႁဝ်းၶႃႈ မီးၼႃႈၵၢၼ် လႄႈၶမ်း ၵူႈၵူၼ်း ပီႈထၢမ်ႁႃမႃး ဢၼ်ၼႆႉ ၶုၼ်ပီႈၶၢမ်ႇယၢမ်ႈ ၼႆဝႃႈ ယၢမ်ႈငိုၼ်းပီႈယၢၼ် ၵေႃႈႁၼ်လႄႈ ၵေႃႈသိုၵ်းဢွၼ်ႇလႄႈ ပီႈတၢင်းသဵင်ႈၼေႃႈ ႁႂ်ႈပေႃးလႃႈသေယၢၼ်သူ ႁူဝ်တမျႃႉယႃႇတဝ်ႈ မျႃႉႁၢမ်ႈလူင်ယိင်း ပီႈၸဝ်ႈယွၼ်းမႃး ၶၢၼ်လၢတ်ႈထိုင် ဢေႃႈ ၼႆႉ ၸဵမ်ၼွင်ႉၼွင်ႉတၢင်းပီႈ ၽွမ်ႉမႃးပႃးလုၵ်ႈမႄႈၵူႈၼၢင်း ၽွမ်ႉမႃးၸဵမ်ပီႈႁဝ်းၶႃႈၼေႃႈ ၼႆႉ ယိၼ်းမႃးၵွၼ်ႇၵၢင် ပႆၶိုင်ႁႃႈၵႄႇတႃႇ ၶီႈပီႈတီႈၸွမ်းဝၢၼ်ႈၸွမ်းသွႆး ၸွမ်းဝၢၼ်ႈၸွမ်းမႃးတီႈၼေႃႈ ပီႈႁၼ်လႄႈ ပီႈသိုၵ်းဢၼ်ၼႆႉၸဝ်ႈ ၽွမ်ႉမႃးလႄႈ တီႈၽွမ်ႉပၼ်ၼႃႈဝၢၼ်ႈၼႃႈမိူင်း ဢေႃႈ ၵူၼ်းၶႅၼ်းၼင်ႇႁူဝ်ပေႃႈႁဝ်းၶဝ်ၶႃႈၼႃႈ။ ၵွႆးၶႃႈၼေႃႈ ႁူဝ်ပေႃႈႁဝ်းၶႃႈ ၼႂ်းပွၵ်ႉသွင်တႄႉ ငိုၼ်းၵေႃႈၼွၼ်းၶဝ်ၸဝ်ႈတမ်း သဵၼ်ႈၶမ်းမႃးၵေႃႈပႃး ႁေႃလူတ်ႉႁေႃၵႃးၵေႃႈပဵၼ်ဝႆႉဝီႇၵူဝ်ႇ ႁူဝ်ၼႆႉၵေႃႈပဵၼ်ႁူဝ်လဵၵ်းႁူဝ်တွင်း ၶဝ်ၸဝ်ႈပဵၼ်ၸဝ်ႈတႃႇၼဢွၼ်ႇ ပီႈၼွင်ႉႁဝ်းတီႈၼႂ်းပွၵ်ႉ ၸုမ်းမႃး ဢုပ်ႉၸူးၼိုင်ႈ ဢုပ်ႉၸူးသွင် ဢုပ်ႉၸူးသၢမ်ၼႆႉ မိူဝ်းၶိုၼ်ႈႁဵၼ်းၶိုၼ်ႈၵျွင်း လႆႈတွင်းလိၵ်ႈလၢႆးၵူႈပၢႆးၶဝ်ႈငိုၼ်း လႆႈမီးသိုၵ်းပိုၼ်း တၢင်ႇၼိူဝ်ၽဵတ်ႉၼိူဝ်လႅင်း။ သင်ဝႃႈၼႆတႄႉ ၶႃႈၵေႃႈၶွပ်ႈၸႂ်မုၼ်တၢင်းယႂ်ႇယႂ်ႇဝႃႈ ၶႃႈၵေႃႈပဵၼ်ၶွပ်ႈၸႂ်မုၼ်တၢင်းယႂ်ႇယႂ်ႇ ၶဝ်ၸဝ်ႈဢွၼ်ၵိၼ်ဢွၼ်လူႇ ဢွၼ်ၶၢမ်ႇၵုသူဝ်ႇ ၸဝ်ႈတႃႇၼ ဢမ်ႇငၢႆႈ ၸႃႇယႃႇၶႃႈ မီးၶေႃႈၵႂၢမ်းဢွၼ်ပဵင်းပၢင် သႃႇထုၵႂၢင်ႈမုင်ႈမွင်း ၼင်ႇသူၸဝ်ႈႁဝ်းၶႂ်ႈထူပ်း ႁႂ်ႈၺႃးယႃႇပေႁႂ်ႈမၼ်းလွႆး။ လွႆးၼႆႉၼေႃႈ ပီၽူင်းၸဝ်ႈၼႃႇ တဵမ်ပီပူႇႁူမ်ႇပႃးပီႁဝ်းၵႂႃႇတင်းသဵင်ႈ တဵမ်ပီၶွင်ပီၶမ်းၸဝ်ႈၼႃႇ ၵိုၵ်းႁူမ်ႇပႃးၵေႃႉႁၼ်ၵေႃႉတူၺ်းၵႂႃႇတင်းသဵင်ႈၼေႃႈ။ သူၸဝ်ႈႁႃလွင်ႈငိုၼ်းလႄႈ ၶႃႈမႃးၶပ်ႉတမ်းၵႃႈမႃးတွၼ်း ၶႃႈမီးၶေႃႈၵႂၢမ်း ယိုၼ်ႈယွၼ်းတွၼ်းသူင်ႇသင်ႇ သူၸဝ်ႈမွင်းမၢင်မဵဝ်း ၸိူဝ်းႁႂ်ႈတဵမ်ထူၼ်ႈပဵင်းၸႂ် သူၸဝ်ႈမွင်းမၢင်မဵဝ်း ၸိူဝ်းၵေႃႈ ၸိူဝ်းဢမ်ႇလႆႈတဵမ်ထူၼ်ႈပဵင်းၸႂ်ၶႃႈတႃႉ။ သင်ဝႃႈၵမ်းၼႆႉ ႁဝ်းပီႈလႄႈၼွင်ႉ တတေတတႃႇမွၼ်းမွၼ်း ၶႂ်ႈဢဝ်ၼႃႈၵမ်းၼႆႉ တေႁွင်ႉဢမေႃၵႂၢမ်းၶဝ် ၸိူဝ်းဝၼ်းလုၵ်ႉမႃးၸႃႇၶႃႈၼႃႈ။ ယွၼ်ႉမႄႈလဵင်ႉသထေးၶဝ် ၶႂ်ႈထၢမ်ႁႃၼၢင်းသမီး ယွၼ်ႉမႄႈလဵင်ႉႁဝ်းၶဝ် ၶႂ်ႈထၢမ်ႁႃမွင်းသႃႇတၢင်းၼႂ်း မိူဝ်ႈလႂ်မႃးႁၼ်မႃးၸႂ်ၽႆးလႅင်း ယွၼ်ႉၸၢင်ႈလႆႈပဵၼ်သေၵူဝ်မၢႆမီးပဵင်း လႆႈႁဵတ်းၸူးၸူး မိူဝ်ႈၸၢမ်းၵၢင်သေၶႃႈ ပေႃးဝႃႈဢွၵ်ႇဝႃႈ ယွၼ်ႉၸၢင်ႈပဵၼ်ၵေႃႈတမ်းၸႂ် မေႃၸပ်းၵႂၢမ်းမၼ်းသူတႄႉၼေႃႈ ထဝ်ႈယဝ်ႉ ထဝ်ႈယဝ်ႉၶႃႈၼႃႈ ပႆႇဢဝ်ပုၵ်ႈမၼ်းၵႆယဝ်ႉၼေႃႈ။ ႁဝ်းတႄႉၼေႃႈ မႄႈလဵင်ႉသထေး ပေႃးယၢၵ်ႈတူၺ်းတွၼ်ႈသူတႄႉ ၸိုင်သမ်ႉလဝ်ႈထူၼ်ႈ လဝ်ႈထူၼ်ႈ ပေႃးယၢၵ်ႈတူၺ်းတွၼ်ႈႁဝ်းၼႆႉ ၸိုင်သမ်ႉလဝ်ႈတႄႉလဝ်ႈ လဝ်ႈယဝ်ႉလဝ်ႈထႅင်ႈ ပႃးထႅင်ႈလဝ်ႈထိင်ႇ ၼွၼ်းၵိင်ႇၼွၼ်းၵွင်သၢႆး။ ဝႃႈယဝ်ႉၼႆ ပေႃးဝႃႈ ႁူဝ်ပေႃႈႁဝ်းၶႃႈ ႁူဝ်ပေႃႈႁဝ်းၶႃႈ ၶပ်ႉၼႃႈသၢင်ႇပွႆးသၢင်ႇလၢမ်း မိူဝ်ႈယၢမ်းၼၼ်ႉ ၸိုင်ႁဝ်းပီႈႁဝ်းၼွင်ႉ ၶိုၼ်းလႆႈထူပ်းႁူပ်ႉၺႃးတေႃႇ ၼေႃႈ ပီၶမ်းပီၽူင်းပီပူၸဝ်ႈၶႃႈ တဵမ်ပီၽွင်ၸဝ်ႈၼႃႇၼေႃႈ ပီၼၢင်းၸဝ်ႈၵႂႃႇတင်းသဵင်ႈ တဵမ်ၵေႃႉႁၼ်ၵေႃႉတူၺ်း ၸိုင်သူၸဝ်ႈ ပေႃးလႆႈသိူဝ်းမူၼ်ႈလူၼ်ႉသႃႇယႃႇပျေႃႇ ႁႃၶဝ်ႈၼႂ်းၸဵဝ်းဢွင်ႇၸဵဝ်းမၢၵ်ႈပဵင်းၸႂ် ႁႃၶဝ်ႈၼႂ်းၸဵဝ်းဢွင်ႇၸဵဝ်းမၢၵ်ႈပဵင်းၸႂ် မင်ႇၵလႃႇပၼ်ၶေႃႈၵႂၢမ်းဝႃႈမဵဝ်းၼႆႉၼႃႇ မႂ်ႇသုင်ၼႃႇ မႂ်ႇသုင်ၶႃႈၼႃႇ။ ဢေႃႈၶႃႈၼေႃႈ ပီႈၼွင်ႉၶဝ်ၶႃႈ ၸႅင်ႈၶႃႈ တွၼ်ႈယွၼ်းၵႂၢမ်းမႃးၼႆႉ ယူႇသမ်ႉဝႃႈ ၸၢႆးဝိမလႃႉၼႆႉ ႁႅမ်မၼ်းတေမႃးႁွင်ႉဢဝ် 30 မိၼိတ်ႉၵေႃႈ ပေႃးၶႂ်ႈတေ 3 မူင်းဢႃႈ ၵူၺ်းၼႆၼေႃႈ။ ၵွပ်ႈၼႆလႄႈ ႁဝ်းၶႃႈ ဢၼ်မေႃႁွင်ႉၵႂၢမ်းဢႃႈၶႃႈ ဢၼ်လုၵ်ႉဢဝ်တူင်ႇဝဵင်းၶမ်း တီႈမိူင်းယႂ်ႇၶဝ် လႃႈသဵဝ်ႈၶဝ် ၼမ်ႉပွင်ၶဝ် ၼမ်ႉလၼ်ႈၶဝ်ၼႆႉၶႃႈၼေႃႈ မီးဝႆႉယူႇတင်းၼမ်ၼႆႉ ႁဝ်းၶႃႈပီႈၼွင်ႉလႄႈ ယူႇမိူင်းၶမ်းတၢင်ႉယၢၼ်း မိူၼ်ၵၼ်ၼႆႉ ႁႂ်ႈၵႆႉလႆႈထူပ်းၵၼ်ယူႇၼႆႉ ၶႃႈၶေႃယိၼ်းၸူမ်းၶူမ်းသုၼ်ႇသဵင်ၶႃႈ။